မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ လၢၵ်ႇလၢၵ်ႇလၢႆးလၢႆးၼေႃႈ မေးလူင်ၸတ်းႁဵတ်းပွႆးပၢင်ၶႅၵ်ႇ ယွၼ်းသၢဝ်မႃးပဵၼ်မေးၶွင်ၽူဝ်ထႅင်ႈၵေႃႉၼိုင်ႈၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၵေႃႉပဵၼ်မႄႈ ၶၢႆႁိူၼ်းႁဵဝ်ႇၵေႃႈ ၸတ်းပွႆးပၢင်ၶႅၵ်ႇပၼ်လုၵ်ႈယိင်း လိုၼ်းသုတ်းၼႆႉၵေႃႈ လႆႈယူႇတီႈသုမ်ႉဢွၼ်ႇ။ ၶၢဝ်ႇထႅင်ႈႁူဝ်ၼိုင်ႈ ဢူၺ်းၵေႃႉၸဝ်ႈမၢဝ်ႇ ႁၢင်ႈၶိူင်ႈႁၢင်ႈလဝ်းႁဵဝ်ႇၵေႃႈ ၸမ်ၵၼ်တင်းၸဝ်ႈမၢဝ်ႇႁႅင်းၼႃႇဢလႃးလႄႈ ထိုင်တီႈၸဝ်ႈသၢဝ်ၼႆႉ ဢမ်ႇႁၢၼ်ႉၸႂ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢၵ်ႇလၢၵ်ႇလၢႆးလၢႆးဝႆႉယူႇၼႆၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼႃႈႁေႃတေႃႇႁိူၼ်းလင်ၼိုင်ႈၶႃႈ ယူႇသဝ်းဝႆႉတီႈဢိူင်ႇၼွင်ၽႆႇ ၸႄႈဝဵင်းမိူင်း ၸႄႈတွၼ်ႈၶျႆးယၽူမ်း မိူင်းထႆး လႆႈၸတ်းႁဵတ်းပွႆးပၢင်ၶႅၵ်ႇၼင်ႇယိင်ႈယႂ်ႇၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉမၼ်းလၢၵ်ႇလၢႆးတီႈလႂ်ၼႆ ၵေႃႉပဵၼ်မေးလူင်ၼႆႉၶႃႈၼႃႇ ပဵၼ်ၵဝ်ႉၵၼ်းသေၵေႃႈ ၸတ်းပၼ်ပၢင်ပွႆးၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ တီႈၼႂ်းပၢင်ၼၼ်ႉၶႃႈ ၵေႃႈမီးလွင်ႈဢဝ်ၵႃးဝႃႈ လူတ်ႉၶိူင်ႈဝႃႈ ၸိူဝ်းၼႆႉလၢႆလၢႆလမ်းၶႃႈၼႃႇ မႃးႁႄႇၶႃႈသေၵေႃႈ မီးယၢတ်ႈပီႈၼွင်ႉ ဢူၺ်းၵေႃႉဢူၺ်းသေႇ ၵူၼ်းႁူႉၸၵ်းလႄႈ ၸိူဝ်းၼႆႉ မႃးၶဝ်ႈႁူမ်ႈႁူမ်ၸူမ်းၸွမ်း တင်းၼမ်တင်းလၢႆဢေႃႈ။ ၼၢင်းယုၽိၼ်းၶႃႈ ႁဵတ်းၼႃႈတီႈပဵၼ်ၵဝ်ႉၵၼ်းသေၵေႃႈ ဢွၼ်ဢဝ်ၵူၼ်းတင်းၼမ်တင်းလၢႆၼႆႉၶႃႈၼေႃႈ မႃးသူႇၶေႃမႃးယွၼ်းၶႃႈ ဢဝ်မႃးပႃးငိုၼ်းၼႆႉၶႃႈၼႃႇ 300,000 ဝၢတ်ႇ ၶမ်း 5 ဝၢတ်ႇၼႆႉဢေႃႈ မႃးယွၼ်းဢဝ်ၼၢင်းသၢဝ်ဢွၼ်ႇဢူႇမႃႇ မႃးပဵၼ်မေးထႅင်ႈၵေႃႉၼိုင်ႈၶွင်ၼၢႆးဝိသၼု ၽူဝ်ၶွင်မၼ်းၼၢင်း ႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ၼၢႆးဝိသၼု လႄႈတင်းၼၢင်းယုၽိၼ်းၼႆႉ တႄႇၼႃႈႁိူၼ်းႁဵဝ်ႇၵေႃႈ ယူႇၸွမ်းၵၼ်မႃး ၶၢဝ်းတၢင်းႁိုင် 20 ပီယဝ်ႉ မီးလုၵ်ႈႁူမ်ႈၵၼ်ၼိုင်ႈၵေႃႉၼႆၶႃႈဢေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ၶဝ်ၵေႃႈလႆႈဢုပ်ႇဢူဝ်းတူၵ်းလူင်းၵၼ်ယဝ်ႉ ၶဝ်ႈၸႂ်ၵၼ်ယဝ်ႉ ႁဵဝ်ႇၵေႃႈ ၸင်ႇလႆႈၸတ်းႁဵတ်းပၢင်ပွႆးၼႆႉ ၼင်ႇပိုတ်ႇၽိူၺ် ႁဵတ်းၸိူင်ႉၼႆဢေႃႈ။ တွၼ်ႈတႃႇၼၢႆးဝိသၼုၼႆႉ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၸိုဝ်ႈသဵင်ယႂ်ႇ ၼႂ်းၸႄႈတွၼ်ႈၶျႆးယၽူမ်းၼႆၶႃႈဢေႃႈ။ မီးၵၢၼ်ငၢၼ်းၶဝ်ႈမႃးတင်းပီ တေဝႃႈပဵၼ်ၵူၼ်းတီႈမီးၼႃႈၵၢၼ်တၢင်းငၢၼ်းတီႈလီ ႁဵတ်းၸိူင်ႉၼႆၶႃႈၼႃႇ။ မီးၵၢၼ်ပၢႆးမၢၵ်ႈမီးလၢႆလၢႆလွင်ႈဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်ပိူၼ်ႈႁၼ်ၵၼ်ၼေႃႈ ၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်မႃးတႅမ်ႈတၢင်ႇပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈ။ မၢင်ၸိူဝ်းၵေႃႈႁၼ်ထိုင်ဝႃႈ ဢဝ် ပဵၼ်လွင်ႈလၢၵ်ႇလၢႆးတႄႉၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း လီယွင်ႈဢၢမ်းတႄႉ ၵေႃႉပဵၼ်မေးလူင်ၼႆႉ ၸႂ်ၶႂၢင်ႇတႄႉတႄႉၼေႃႈ။ ယဝ်ႉၵေႃႈ လီယွင်ႈဢၢမ်းတင်းသွင်ပႃႈသွင်ၾၢႆႇ မီးလွင်ႈပွင်ႇၸႂ်ၵၼ် ၶဝ်ႈၸႂ်ၵၼ် ထိုင်တီႈၸတ်းႁဵတ်းပွႆးပၢင်ၶႅၵ်ႇ ၼင်ႇၵျေႃႇၵျေႃႇမူၼ်ႈမူၼ်ႈၸိူင်ႉၼႆၼႆၼေႃႈ ၵေႃႈပဵၼ်လွင်ႈတီႈလီယွင်ႈဢၢမ်းတႄႉၶႃႈၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢေႈ ၶဝ်တေယူႇၸွမ်းၵၼ်ၵျေႃႇမူၼ်ႈလႆႈယူႇႁႃႉၼၼ်ႉၼႆ ဢွၼ်မီးၵႂၢမ်းထၢမ်ၸိူင်ႉၼႆၵေႃႈမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈၸိူင်ႉၼႆၼႆႉ မၼ်းပဵၼ်ႁိုဝ်ၽွင်ႈၼႆၶႃႈၼေႃႈ ပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈၼႃႇ။ သွၼ်ၸိူင်ႉၼင်ႇပီႈၼွင်ႉၶႃႈ မိူၼ်ၼင်ႇဝႃႈပဵၼ်မေးလူင်ဝႃႈႁၢင်ႈဝႃႈၼႆ လွင်ႈၸိူင်ႉၼႆၼႆႉ ယွမ်းႁပ်ႉလႆႈယူႇႁႃႉၼႆၼေႃႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈၼႃႇ။ မၢင်ၸိူဝ်းတႄႉၵေႃႈ ဢူဝ်း ယွမ်းႁပ်ႉလႆႈလႄႈ ႁဵတ်းၸိူင်ႉၼႆၵေႃႈတေမီးၼႆၶႃႈၼေႃႈ။ မိူင်းၵူၼ်းၼႆႉ မၼ်းၵေႃႈမီးၸဵမ်ၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၵေႃႉပဵၼ်မႄႈၶႃႈ ၶၢႆႁိူၼ်းႁဵဝ်ႇၵေႃႈ ၸတ်းပွႆးပၢင်ၶႅၵ်ႇပၼ်လုၵ်ႈယိင်း လိုၼ်းသုတ်းၼႆႉၵေႃႈ လႆႈမႃးယူႇတီႈသုမ်ႉလဵၵ်ႉလဵၵ်ႉဢွၼ်ႇ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆႉ မီးၼၢင်း သီႇတီႇ သူႇမႃႇၼႃႇ ပဵၼ်မႄႈၶႃႈၼေႃႈ ဢႃႇယုလႆႈ 57 ပီ ယူႇတီႈၸႄႈတွၼ်ႈၶျဝႃးၵၢင် မိူင်းဢိၼ်ႇတူဝ်ႇၼီးသျႃး လႆႈတႅပ်းတတ်းသိၼ်ၸႂ်ႁဵဝ်ႇၵေႃႈ ၶၢႆႁိူၼ်းတူဝ်ၸဝ်ႈၵဝ်ႇ ပိူဝ်ႈတႃႇဢဝ်ငိုၼ်းၼၼ်ႉ ၸတ်းပွႆးပၢင်ၶႅၵ်ႇ ပၼ်လုၵ်ႈၵေႃႉယႂ်ႇ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆၵေႃႈၼႆ လႆႈၶႃႈယူႇတီႈသုမ်ႉလဵၵ်ႉလဵၵ်ႉဢွၼ်ႇ ႁိမ်းမႄႈၼမ်ႉတင်းလုၵ်ႈၵေႃႉလဵၵ်ႉ ဝႃႈႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ မိူဝ်ႈလၢႆလိူၼ်တီႈပူၼ်ႉမႃးၶႃႈၼေႃႈ မၼ်းၼၢင်းၼႆႉၵေႃႈ တႄႇၸႂ်ႉတိုဝ်းၽဝၸၢတ်ႈပၢၼ် တီႈသုမ်ႉဢွၼ်ႇဢၼ်ၼႆႉ တၢင်းၵႂၢင်ႈမၼ်းၼႆႉတႄႉၵေႃႈ မွၵ်ႈ 3 ဝႃး 3 ဝႃးပၼ်မူၼ်း 3-4 ဝႃးပၼ်မူၼ်းၵၼ်ၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈ။ မၼ်းၼၢင်းၵေႃႈ ယူႇသဝ်းတီႈၼႆႈသေ ယဝ်ႉၵေႃႈ ၶၢႆတၢင်းၵိၼ်တၢင်းယမ်ႉ ႁိမ်းႁွမ်းၼၼ်ႉႁႂ်ႈၼႆ ပိူဝ်ႈတႃႇႁႃငိုၼ်းသေ ၵေႃႈမႃးၸႂ်ႉၸၢႆႇၼႂ်းၽဝၸၢတ်ႈပၢၼ် ၵႂႃႇၵူႈမိုဝ်ႉဝၼ်း ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈဢွၼ်တၢင်းတႄႉၵေႃႈ ၶဝ်ၵေႃႈမီးႁိူၼ်းယူႇၼၼ်ႉၼႃႇၼေႃႈ ၵူၺ်းၵႃႈဝႃႈ ႁိူၼ်းတႄႉၵေႃႈ လႆႈၶၢႆၵႂႃႇယဝ်ႉ ယွၼ်ႉဝႃႈလူဝ်ႇႁႃငိုၼ်း မႃးၸတ်းပွႆးပၢင်ၶႅၵ်ႇပၼ်လုၵ်ႈယိင်းသၢဝ်ၵေႃႉယႂ်ႇ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈဝႃႈ မၼ်းၼၢင်းၼႆႉ သမ်ႉပေႃးဢမ်ႇၶႂ်ႈမီးၶၢဝ်းယၢမ်းႁၢင်ႈႁႅၼ်းတူဝ် ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇၸဝ်ႈမၢဝ်ႇၼၼ်ႉ မီးလွင်ႈမၵ်းမၼ်ႈဝၼ်းပၢင်ၶႅၵ်ႇ ၼင်ႇဝႆးၽၢႆး ႁဵတ်းၸိူင်ႉၼႆ။ ဢွၼ်ၼႃႈဝၼ်းပွႆးပၢင်ၶႅၵ်ႇ မွၵ်ႈ 1 လိူၼ်ၵႃႈၼၼ်ႉၵူၺ်းၼႆ ႁဵတ်းႁႂ်ႈမၼ်းၼၢင်းၼႆႉၵေႃႈ ၶတ်းၸႂ်ႁႃငိုၼ်း ႁႃငိုၼ်းဢမ်ႇတၼ်းၶိုတ်း ၶၢဝ်းယၢမ်းမၼ်းဢေႇႁႅင်းၼႃႇဢႃးလႃး ႁဵတ်းၸိူင်ႉၼႆႁေၵေႃႈ ထိုင်တီႈပေႃးလႆႈၶၢႆႁိူၼ်းၼႆၶႃႈ။ ဢွၼ်ၼႃႈၼႆႉၵေႃႈ ပဵၼ်ၽူဝ်ၼႆႉၵေႃႈ ဢမ်ႇယူႇလီၶႃႈ ပဵၼ်ယေႃးၶႃႇတၢင်းပဵၼ် လွတ်ႇလိူတ်ႈဢွၵ်းဢေႃ ဢမ်ႇၸၢင်ႈႁဵတ်းၵၢၼ်လႆႈၼႆႁေ မၼ်းၼၢင်းၼႆႉၵေႃႈ လႆႈယိၼ်းပဵၼ်ၵူၼ်းႁႃလဵင်ႉၼႃႈႁေႃတေႃႇႁိူၼ်းၼႆႉ ပဵၼ်ပိူင်လူင်မၼ်း ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈၶၢဝ်းယၢမ်းသိုပ်ႇမႃးၼႆႉၵေႃႈ ပဵၼ်ၽူဝ်ၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈလိူၼ်ထူၼ်ႈ 11 ပီၵၢႆတီႈပူၼ်ႉမႃးၶႃႈ။ ၵေႃႈယိင်ႈၶႅၼ်းႁဵတ်းႁႂ်ႈသၢႆငၢႆငဝ်းလၢႆးလွင်ႈၵၢၼ်ငိုၼ်း ၼႂ်းၼႃႈႁေႃတေႃႇႁိူၼ်းၶဝ်ၼၼ်ႉ ယိင်ႈၶႅၼ်းၼႃႇမႃးၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆ လုၵ်ႈၵေႃႉၼိုင်ႈၶွင်မၼ်းၼၢင်းၼႆႉၵေႃႈ ထိုင်တီႈပေႃးလႆႈဢွၵ်ႇႁူင်းႁဵၼ်းၶႃႈၼႃႇ။ တိုၵ်ႉၵေႃႈလဵၵ်ႉယူႇၵေႃႈ လႆႈဢွၵ်ႇႁူင်းႁဵၼ်းယဝ်ႉဢေႃႈ။ ယွၼ်ႉဝႃႈ မီးလၢႆးလႆႈ လၢႆးလႆႈဢမ်ႇပဵင်းပေႃး ႁဵတ်းၸိူင်ႉၼႆ ၽိူဝ်ႇဝႃႈဢွၵ်ႇမႃးယဝ်ႉၵေႃႈ မႃးၸွႆႈမႄႈႁဵတ်းၵၢၼ်တီႈသႅင်ႇၶၢႆတၢင်းၵိၼ်တၢင်းယမ်ႉၶႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ထုၵ်ႇၺႃးပိူၼ်ႈပူတ်းဢွၵ်ႇၵၢၼ် ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၵေႃႈ ႁႃလဵင်ႉဢသၢၵ်ႈသၢႆၸႂ် ႁႃလဵင်ႉၼႃႈႁိူၼ်း လူၺ်ႈၶၢႆဢႃႇႁႃႇရတၢင်းၵိၼ် လဵၵ်ႉလဵၵ်ႉဢွၼ်ႇ ၼႃႈသုမ်ႉတီႈဢၼ်မၼ်းၼၢင်းယူႇသဝ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေလွင်ႈၼႆႉၶႃႈၼေႃႈ ပိူၼ်ႈထၢႆႇၶႅပ်းႁၢင်ႈ ပိူၼ်ႈတႅမ်ႈၵႂႃႇ ၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈၼႆ ပိူၼ်ႈၵေႃႈဢွၼ်ၵၼ်မႃးပၼ်ႁႅင်းၸႂ် ပိူၼ်ႈၵေႃႈဢဵတ်းလူတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ထိုင်တီႈၽူႈယႂ်ႇၵူၼ်းလူင် ၶဝ်လႆႈႁပ်ႉႁူႉႁေၵေႃႈ သူင်ႇၸဝ်ႈၼႃႈတီႈၼႆႉ လူင်းမႃးၼႂ်းပိုၼ်ႉတီႈႁေ မႃးတွင်ႈမႃးထၢမ် မႃးယိုၼ်ႈမိုဝ်းပၼ်လွင်ႈတၢင်းၸွႆႈထႅမ်ၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ၶူဝ်းၶွင် မိူၼ်ၸိူင်ႉၼင်ႇ ၶဝ်ႈဝႃႈ ၽႃႈၵွပ်ႇ ၽႃႈႁူမ်ႇ ၸိူဝ်းၼႆႉ မႃးမွပ်ႈဢၢပ်ႈပၼ်။ ပေႃးယဝ်ႉၵေႃႈ ပိူၼ်ႈၽၢဝ်ႇဝႃႈ တေၵမ်ႉထႅမ်ၵႃႈႁဵၼ်းပၼ် လုၵ်ႈဢွၼ်ႇဢၼ်လႆႈဢွၵ်ႇႁူင်းႁဵၼ်းႁေၵေႃႈ မႃးႁဵတ်းၵၢၼ်ၼၼ်ႉ ႁႂ်ႈပေႃးၸၢင်ႈလႆႈသိုပ်ႇႁဵၼ်းတေႃႇၵႂႃႇထႅင်ႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ တေမီးလွင်ႈဝၢင်းၽႅၼ် ႁဵတ်းႁိူၼ်းမႂ်ႇပၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တေပဵၼ်တီႈလႂ်ၸိူင်ႉႁိုဝ်ၼႆတႄႉၵေႃႈ ပိူၼ်ႈတေဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ မႃႇသတႃႇၼိဝ်း တၢင်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ၼႆႉပဵၼ်ၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈဝႃႈၼႆ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈသၢဝ်ၼႆႉ ယိူၼ်ႉလႆႈၶႃႈ။ ဢူၺ်းၵေႃႉၸဝ်ႈမၢဝ်ႇၼႆႉၼႆ ႁၢင်ႈၶိူင်ႈမႃးလဝ်းၼႃႇဢလႃးယဝ်ႉ ၵူၺ်းဢမ်ႇၵႃး မႃးယူႇၸမ်ၸဝ်ႈမၢဝ်ႇႁႅင်းၼႃႇဢလႃး။ လိူဝ်သေၼၼ်ႉၵေႃႈ ႁႂ်ႈမီးလွင်ႈတႅမ်ႈတၢင်ႇပိုၼ်ၽႄႈၵႂႃႇ ၼိူဝ်သိုဝ်ႇတူင်ႇၵူၼ်းထႅင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ မႃးႁိမ်လွင်ႈႁၢင်ႈလီႁၢင်ႈလဝ်းၶွင်ၸဝ်ႈသၢဝ် ႁဵတ်းၸိူင်ႉၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈမိူင်းဝႅတ်ႉၼၢမ်းၼႆၶႃႈဢေႃႈ။ ၵေႃႉပဵၼ်ၸဝ်ႈသၢဝ်လၢတ်ႈၼႄဝႃႈ ၼႂ်းဝၼ်းပွႆးပၢင်ၶႅၵ်ႇၼၼ်ႉၶႃႈၼႃႇ ပဵၼ်ဝၼ်းတီႈၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼၼ်ႉ တင်ႈၸႂ်တင်ႈၶေႃး သႂ်ႇဢဵၼ်သႂ်ႇႁႅင်း ႁဵတ်းတႄႉတႄႉဝႃႈဝႃႈ ပိူဝ်ႈတႃႇႁႂ်ႈပဵၼ်ၶိင်ႇၶၢဝ်းယၢမ်းတီႈႁၢင်ႈလီလႄႈ လမ်ႇလွင်ႈတီႈသုတ်း ၼႂ်းၽဝၸၢတ်ႈပၢၼ်ၼႆဢေႃႈ။ ၵူၺ်းၵႃႈဝႃႈ လႆႈပေႃႇပဵၼ်မႃးလွင်ႈဢၼ်တီႈဢမ်ႇထၢင်ႇဢမ်ႇထိူမ် မိူဝ်ႈမီးဢူၺ်းၵေႃႉယိင်းၶွင်ၸဝ်ႈမၢဝ်ႇၵေႃႉၼိုင်ႈၶႃႈ မႃးထၢႆႇၶႅပ်းႁၢင်ႈ ပေႃးယဝ်ႉၵေႃႈ တႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်း မိူၼ်ၸိူင်ႉဝႃႈ မီးလွင်ႈၸမ်ၸႂ်တင်းၸဝ်ႈမၢဝ်ႇၼႃႇ ဝႃႈသင်ဝႃႈသိင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ မိူဝ်ႈၸဝ်ႈမၢဝ်ႇ လၢတ်ႈၵႂႃႇတီႈဢူၺ်းၵေႃႉဝႃႈ မွတ်ႇပႅတ်ႈၶႅပ်းႁၢင်ႈၸိူဝ်းၼၼ်ႉသေ ပိူဝ်ႈတႃႇႁႄႉၵင်ႈ လွင်ႈပွင်ႇၸႂ်ၶဝ်ႈၸႂ်ၽိတ်း ႁဵတ်းၸိူင်ႉၼႆ ၽူႈယိင်းၵေႃႉၼၼ်ႉၵေႃႈ ဢမ်ႇလူပ်းဢမ်ႇမွတ်ႇၵူၺ်းဢမ်ႇၵႃး ႁမ်ႉပၢႆတႅမ်ႈတၢင်ႇၶေႃႈၵႂၢမ်းထႅင်ႈဝႃႈ ဢူဝ်း ၸဝ်ႈသၢဝ်ၼႆႉ ဢမ်ႇပေႃးၸႂ်ၼေႃႈ ယွၼ်ႉဝႃႈႁဝ်းၼႆႉ ႁၢင်ႈလီလိူဝ်မၼ်းလႄႈ မၼ်းဢမ်ႇပေႃးၸႂ် ဢိူဝ်ႈ ၼၼ်ႉႁႄႉၼႆႉ။ ပေႃးယဝ်ႉၵေႃႈ ယင်းၽူတ်ႉတႅမ်ႈတၢင်ႇထႅင်ႈဝႃႈ ဢိူဝ်ႈ ႁဝ်းၼႆႉ ႁၢင်ႈလီၶိုၵ်ႉၶႅမ်ႉ မိူၼ်ၸိူင်ႉဝႃႈ ပိူၼ်ႈသူၼ်ၸႂ်ႁဝ်းလိူဝ် ႁၢင်ႈလီလိူဝ်ၸဝ်ႈသၢဝ် တီႈၼႂ်းပၢင်ပွႆးထႅင်ႈလူးၵွၼ်ႇ တႅမ်ႈတၢင်ႇဝႃႈၸိူင်ႉၼၼ်ထႅင်ႈ ႁဵတ်းၼႆၶႃႈ။ ဝၢႆးလင်သေ လွင်ႈၼႆႉ ပိုၼ်ၽႄႈဢွၵ်ႇၵႂႃႇၼႆ ၵူၼ်းတင်းၼမ်တင်းလၢႆၼႆႉၵေႃႈ ဢွၼ်ၵၼ်မႃးထတ်းသၢင်သႄႉသွမ်း လွင်ႈႁဵတ်းတၢင်းသၢင်ႈၶွင်ၼၢင်းၼၼ်ႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ လၢႆလၢႆၵေႃႉတႄႉၵေႃႈ ႁၼ်ထိုင်ဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼႆၼႆႉ ဢမ်ႇဝႆႉၵုင်ႇသီႇၶႃႇ ဢမ်ႇၼပ်ႉယမ်ၸဝ်ႈသၢဝ် လႄႈ ၼႃႈႁေႃတေႃႇႁိူၼ်းပိူၼ်ႈ ႁဵတ်းၸိူင်ႉၼႆၼေႃႈ။ ၵူၼ်းၸိူင်ႉၼင်ႇၼႆၼႆႉၼႆ ႁၼ်တူဝ်ၸဝ်ႈၵဝ်ႇပဵၼ်ယႂ်ႇသေၵေႃႈ ဝူၼ်ႉဝႃႈ ႁႂ်ႈၸဝ်ႈၵဝ်ႇၼႆႉ ၶိုၵ်ႉၶႅမ်ႉလိူဝ်သေပိူၼ်ႈ ၼႂ်းပၢင်ပွႆးၼႆၼေႃႈ။ ၵူၼ်းတီႈဢၼ်မီးၾိင်ႈယၢမ်ႈ ပၢႆးဝူၼ်ႉပၢႆးၸႂ် လွင်ႈႁဵတ်းတၢင်းသၢင်ႈၸိူင်ႉၼႆတႄႉၵေႃႈ မိူဝ်းၼႃႈၼႆႉ ၸၢင်ႈတေပဵၼ်ၵူၼ်းတီႈဢၼ်ႁိမ်ၽူဝ်ပိူၼ်ႈဝႃႈသင်ဝႃႈၸိူင်ႉၼႆ လႆႈဢေႃႈၼႆ ႁဵတ်းၼႆ ပိူၼ်ႈၵေႃႈဢွၼ်ၵၼ်ၵႂႃႇထတ်းသၢင်လႄႈ သႄႉသွမ်းမၼ်းၼၢင်း တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေပဵၼ်ၸိူင်ႉၼႆယဝ်ႉၼႆ ၸဝ်ႈမၢဝ်ႇၵေႃႈ ပိုၼ်ၽၢဝ်ႇတတ်းၶၢတ်ႇ လွင်ႈပဵၼ်ဢူၺ်းၵေႃႉၵၼ်တင်း ၼၢင်းယိင်းသၢဝ်ၵေႃႉၼၼ်ႉၵႂႃႇ ပိူဝ်ႈတႃႇဝႆႉၼၵ်းလႄႈ လုမ်းလႃးပၢႆးၸႂ်ၶွင်ၵေႃႉပဵၼ်မေးၼႆၶႃႈၼေႃႈ။ ဢမ်ႇၶႂ်ႈႁႂ်ႈမေးလႆႈတိူဝ်ႉၸႂ် ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆ ၼၢင်းယိင်းၵေႃႉၼၼ်ႉၼႆၵေႃႈ လႆႈဢွၵ်ႇမႃးတႅမ်ႈတၢင်ႇ ယွၼ်း ယွၼ်းၼွမ်းၶႃႈၼေႃႈ ပေႃးယဝ်ႉၵေႃႈ ယွမ်းႁပ်ႉဝႃႈ တူဝ်ၸဝ်ႈၵဝ်ႇၼႆႉ လႆႈႁဵတ်းၽိတ်းပိူင်ႈၵႂႃႇယဝ်ႉ ထိုင်တီႈႁဵတ်းႁႂ်ႈ ပဵၼ်လွင်ႈပဵၼ်လၢဝ်း ပဵၼ်ၶၢဝ်ႇငၢဝ်းမႃး ၸိူင်ႉၼင်ႇၼႆ ႁဵတ်းၸိူင်ႉၼႆ မၼ်းၼၢင်းလၢတ်ႈပႃးထႅင်ႈဝႃႈ လႆႈယွၼ်းၼွမ်းၵၼ်ႇတေႃးၵႂႃႇတီႈၸဝ်ႈသၢဝ်ယဝ်ႉ ပေႃးယဝ်ႉၵေႃႈ ႁူႉသိုၵ်းၸႂ်ဢမ်ႇလီ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈ ယွၼ်းၼွမ်းထိုင်ၵူၼ်းၼႂ်းၼႃႈႁေႃတေႃႇႁိူၼ်းတင်းသွင်ၾၢႆႇ ႁူမ်ႈပႃးထိုင်ၵူၼ်းၵူႈၵေႃႉၵူႈၵူၼ်း ဢၼ်တီႈမၼ်းၼၢင်းလႆႈႁဵတ်းသၢင်ႈၵႂႃႇ ၸိူင်ႉၼင်ႇၼႆၼႆၶႃႈ။ ယွၼ်းၼွမ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၼ်းၼၢင်းၵေႃႈလၢတ်ႈထႅင်ႈဝႃႈ ပဵၼ်သမ်ႉဝႃႈ ၶေႃႈၵႂၢမ်းယွၼ်းၼွမ်းၶႃႈၼႆႉ တေဢမ်ႇယူတ်းယႃလႆႈပၢႆးၸႂ် ၵူၼ်းတင်းမူတ်းဝႃႈၼႆသေတႃႉ ၵူၺ်းၼႃႇဝႃႈ ၶႃႈႁဝ်း ယွၼ်းႁႂ်ႈပၼ်တိုဝ်ႉတၢင်းၶႃႈၽွင်ႈ ၶႃႈတေမူၼ်ႉမႄးတူဝ်ၸဝ်ႈၵဝ်ႇၵႂႃႇ ဝႃႈႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၸဝ်ႈသၢဝ်ၼႆႉၵေႃႈ လႆႈၶဝ်ႈမႃးတႅမ်ႈတွပ်ႇၶေႃႈၵႂၢမ်းတၢင်းႁၼ်ထိုင်ဝႃႈၶႃႈၼေႃႈ ဝႃႈ ယွၼ်းႁႂ်ႈၵူၼ်းတင်းၼမ်တင်းလၢႆ ၵိုတ်းလွင်ႈၵႂႃႇသႄႉသွမ်းမၼ်းၼၢင်းၶႃႈလႃႈၼႆၶႃႈၼေႃႈ။ မၼ်းၼၢင်းၵေႃႈ ဝႃႈႁင်းယဝ်ႉၼၼ်ႉၼႃႇၼေႃႈ ယဝ်ႉၵေႃႈလႆႈႁူႉဝႃႈ ၵေႃႉပဵၼ်ၽူဝ်ၵေႃႈယူႇၾၢႆႇ မေးယူႇတႃႇသေႇ ႁဵတ်းၸိူင်ႉၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ဢမ်ႇၶႂ်ႈႁႂ်ႈလွင်ႈၶွင်ႉၶမ်ၼႆႉ မၼ်းတိူဝ်းႁၢဝ်ႈႁႅင်းၵႂႃႇထႅင်ႈၼမ်လိူဝ်သေၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းသိုဝ်ႇတူင်ႇၵူၼ်းဝႃႈႁင်ဝႃႈ ၼႂ်းဢွၼ်ႊလၢႆႊ တီႈမၼ်းႁႅင်းၵေႃႈ မၼ်းၵေႃႈမီးၽွၼ်းလီၼမ်ယူႇၶႃႈၼေႃႈ။ မိူၼ်ၸိူင်ႉၼင်ႇၵူၼ်းမၢင်ၵေႃႉၼႆႉ ပေႃးဝႃႈမီးၾိင်ႈယၢမ်ႈၼေႃႈ ဢမ်ႇဝႃႈတေပဵၼ်လွင်ႈလၢတ်ႈတၢင်းၸႃ လွင်ႈႁဵတ်းတၢင်းသၢင်ႈ တီႈမၼ်းဢမ်ႇၵိုင်ႇငၢမ်ႁႃႉသင်ႁႃႉၼႆ ၵူၼ်းတင်းၼမ်ၼႆႉ ပိူၼ်ႈၵေႃႈတေဢွၼ်ၵၼ်ထတ်းသၢင်ပၼ်တၢင်းႁၼ်ထိုင် ဝႃႈသင်ဝႃႈ ႁဵတ်းၸိူင်ႉၼႆႁေ လိုၼ်းသုတ်းၶဝ်ၵေႃႈ ၵႃႈလႆႈမူၼ်ႉမႄးတူဝ်ၼေႃႈ။ ပေႃးဝႃႈမူၼ်ႉမႄးတူဝ်ၼႆ မၼ်းၵေႃႈတေတိူဝ်ႉၶိုၵ်ႉပႃးလွင်ႈ ၼႃႈၵၢၼ်တၢင်းငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆပႃးထႅင်ႈၶႃႈလူးၼေႃႈ။ ပီႈၼွင်ႉႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ်လွင်ႈၼႆႉ ၸွင်ႇႁၼ်ထိုင်ဝႃႈ မၼ်းၼၢင်းၵိုင်ႇလီႁဵတ်းၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။